မႂ်ႇသုင် မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ၶႂ်ႈမႃးတွင်ႈတၵ်ႉပီႈၼွင်ႉၶဝ် လွင်ႈ 2-3 ဝၼ်းမႃးၼႆႉၶႃႈၼေႃႈ။ မီးၸဝ်ႈဝုၼ်ယႂ်ႇၶုၼ်ႁေႃၶမ်း တူၼ်ထီႉၵဝ်ႈ ဢၼ်လႆႈၼွၼ်းၽေးၵႂႃႇ ၼႂ်းဝၼ်းထီႉ 24 ၼၼ်ႉၶႃႈၼေႃႈ။ တင်ႈတႄႇၼွၼ်းၽေးၵႂႃႇယဝ်ႉၼႆ ဝၼ်းထီႉ 25၊ 26၊ 27၊ 28 ၶၢဝ်းတၢင်း 3-4 ဝၼ်းၼႆႉ မိူၼ်ၼင်ႇၾႃႉၼႆႉ ၶႂ်ႈငိုပ်ႈဝႆႉၶႃႈၼေႃႈ။ ၾူၼ်ၵေႃႈမႃးယွႆႉယွႆႉဝႆႉၶႃႈ။ မိူဝ်ႈၼႆႉၸိူင်ႉၼႆၶႃႈၼေႃႈ။ တီႈလႂ်တၢင်းလႂ် မိူၼ်ၼႆၽွင်ႈၶႃႈ။ ဝႃႈမိူင်းထႆး ၵူႈတီႈၵူႈတၢင်း မိူၼ်ၼႆမူတ်းမူတ်းၶႃႈ။ ဢၼ်ၼႆႉၶႂ်ႈယွၼ်းထၢမ်ၶႃႈၼေႃႈ။ တီႈဢၼ်ၶႃႈယူႇၼႆႉတႄႉ ၶႂ်ႈဝႃႈပဵၼ်လႆႈၶႃႈၼေႃႈ။ ၼႃႈၾႃႉၼႃႈမိူင်းၵေႃႈ သဝ်ႈဝဝ်းမွင်ဝႆႉၶႃႈ။ ယွၼ်ႉၼႆလႄႈ ႁဝ်းၶႃႈမႃးထတ်းသၢင်တူၺ်း လွင်ႈဢၼ်ဝႃႈ ၸဝ်ႈယႂ်ႇဝုၼ်သုင်ဝႃႈၼၼ်ႉ မၼ်းပဵၼ်မွၵ်ႈၵႃႈၼႆႉၶႃႈၼေႃႈ။ လႄႈ ၶႂ်ႈၽၢၵ်ႇထိုင်ႁဝ်းၶႃႈ လီဝူၼ်ႉဝႃႈ လူဝ်ႇလႆႈယူႇၸွမ်းပၵ်းပိူင်ငဝ်းလၢႆး မိူင်းပိူၼ်ႈၼၼ်ႉၶႃႈၼႃႇၼေႃႈ၊ မိူင်းထႆး ဢမ်ႇဝႃႈတႆး ဢမ်ႇဝႃႈၶိူဝ်းလႂ်ၶႃႈၼေႃႈ၊ ၸိူဝ်းဢၼ် ၽၢတ်ႇယၢၼ်ဝၢၼ်ႈမိူင်းမႃးသေလႄႈ မႃးပဵၼ်ႁႅင်းၵၢၼ်မိူင်းထႆးၼႆႉ ႁဝ်းၶႃႈ ႁႂ်ႈႁူႉတူဝ်ဝႃႈပဵၼ်ၶႅၵ်ႇၼၼ်ႉၶႃႈၼေႃႈ။ ၶႅၵ်ႇၸူဝ်ႈၶၢဝ်း သမ်ႉမႃးယူႇႁိုင်ပႅတ်ႈၼၼ်ႉၶႃႈၼႃႇၼေႃႈ။ ႁဝ်းဝႃႈ ဢွၼ်ၵၼ်ဝႃႈ ၸူဝ်ႈၶၢဝ်းမိူင်းထႆးၼႆႉ လၢႆလၢႆၵေႃႈ ၵမ်ႈပႃႈၼမ် မႃးဝူၼ်ႉၵႂႃႇဝူၼ်ႉမႃးၼႆႉ ဢမ်ႇၸႂ်ႈၸူဝ်ႈၶၢဝ်းၶႃႈၼေႃႈ၊ ပဵၼ်ၶၢဝ်းႁိုင်ပႅတ်ႈယဝ်ႉ။ ဢၼ်တီႈပဵၼ်ၸူဝ်ႈၶၢဝ်းၼႆႉ မိူင်းႁဝ်းၵူၺ်းၶႃႈၼႃႇၼေႃႈ။ မိူင်းႁဝ်းၼႆႉ မၢင်ၵေႃႉမိူဝ်းတၢင်းပႆႇ တၢင်းထိုင် 10 ဝၼ်းၶႃႈၼႃႇ ပေႃးမႃးၶိုၼ်းဢဝ်ၶႃႈ။ မၼ်းပဵၼ်ၸိူင်ႉၼႆ။ မႃးဝူၼ်ႉတူၺ်းၼႆ ဢၼ်လႂ်ၵေႃႈ မၼ်းပိၼ်ႇပႅင်ႇလႅၵ်ႈလၢႆႈပႅတ်ႈဢဝ်ၶႃႈ မၢင်ၸိူဝ်းမၢင်လွင်ႈၼႆႉ။ ႁဵတ်းဝႃႈ ၸူဝ်ႈၶၢဝ်းမိူင်းထႆးဝႃႈ ဢၼ်မႃးယူႇမိူင်းထႆး သမ်ႉယူႇႁိုင်သေမိူင်းတႆးဢဝ်ၶႃႈ ၵမ်းၼႆႉ။ မိူင်းတႆးဢဝ်ၶႃႈ ၸူဝ်ႈၵႅပ်ႉၸူဝ်ႈၵမ်းၵူၺ်း။ ယွၼ်ႉပိူဝ်ႈၼႆလႄႈ ၶႂ်ႈၽၢၵ်ႇထိုင်ဝႃႈ ႁဝ်းၶႃႈ ယႃႇပေမိူင်ႉတၢင်းမူၼ်ႈတၢင်းၵျေႃႇ၊ ယႃႇပေႁွင်ႉၽဵင်းႁွင်ႉၵႂၢမ်း၊ ယႃႇပေႁၢင်ႈမူၼ်ႈႁၢင်ႈသိူဝ်းၼႆၵၼ်ၼေႃႈ။ မိူၼ်ၼင်ႇ မိူင်းၸိုင်ႈထႆးတႄႉ မိူင်းၸိုင်ႈထႆးတင်းသဵင်ႈၼႆႉ ပိူၼ်ႈႁၼ်ထိုင်ဝႃႈ ၶဝ်ပဵၼ်တီႈဢၼ်သုမ်းယႂ်ႇသုမ်းလူင် ၵႂႃႇတူၼ်ၼိုင်ႈၼၼ်ႉၶႃႈၼႃႇၼေႃႈ။ ၸဝ်ႈဝုၼ်ယႂ်ႇ ၼၢင်းႁေႃၶမ်း ပႃးထီႉၵဝ်ႈ၊ မႄႈၸဝ်ႈႁေႃၶမ်း ပႃးထီႉ 10 ၶႃႈၼေႃႈ။ ယွၼ်ႉပိူဝ်ႈၼႆ ႁဝ်းၶႃႈယူႇဝၢၼ်ႈမိူင်းပိူၼ်ႈၼႆႉၵေႃႈ ယႃႇပေပူၼ်ႉပႅၼ်၊ ယႃႇႁႂ်ႈပိူၼ်ႈလႆႈဝႃႈ တႆးသူၼႆႉ မႃးယူႇမိူင်းထႆးသေ ၵုမ်ႇမၢႆပွႆးမၢႆလၢမ်းၼႆ ယႃႇႁႂ်ႈလႆႈမီးၸိူင်ႉၼႆမႃးၶႃႈၼေႃႈ။ ၼႆႉတႄႉ မႃးၽၢၵ်ႇထိုင်ဝႆႉၵဝ်ၶႃႈၼေႃႈ။ ၽူႈယႂ်ႇၵူၼ်းလူင်ၵေႃႈ ယိင်ႈၶႅၼ်းတေႁူႉၼမ် လိူဝ်ႁဝ်းပၢၵ်ႇပုၼ်ႈႁဵင်ပုၼ်ႈ ပေႃးလွင်ႈပွႆးၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ မႃးလၢတ်ႈလွင်ႈပွႆးၽွင်ႈ လွင်ႈဢၼ်တီႈလီမွင်ၸႂ်ၼႆႉ မႃးတူၺ်းၼႃႈဝၢၼ်ႈၼႃႈမိူင်း ယင်းသဝ်ႈယင်းမွင်ၶႃႈၼေႃႈ။ ၶၢဝ်းတၢင်း 2-3 ဝၼ်းမႃးၼႆႉ မိူဝ်ႈ